မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁေႃၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 19 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းမိူင်းမိတ်ႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶၢဝ်ႇငၢဝ်းတီႈဝဵင်းမိူင်းမိတ်ႈၼႆႉတႄႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းဝႆႉလွင်ႈ သိုၵ်းၶၢင် KIA သိုၵ်းၵႅတ်ႇၶႄၵူၼ်းမိူင်း PDF ႁၢမ်ႈၵူၼ်းမိူင်းမိတ်ႈ လူင်းထႆၼႃးၼႆၶႃႈ။ ၽွင်းၶၢဝ်းလူဝ်ႇႁဵတ်းၵၢၼ်သူၼ်ႁႆႈၼႃးၼႆႉ သိုၵ်းၶၢင် KIA လႄႈတင်း PDF ႁၢမ်ႈၵူၼ်းမိူင်းမိတ်ႈ ၼူဝ်းၸၢၵ်ႈလူင်းထႆၼႃး ယွၼ်ႉပိူဝ်ႈဝႃႈ ၵူဝ်ဢမ်ႇလႆႈငိၼ်းသဵင်ႁိူဝ်းမိၼ်သိုၵ်းမၢၼ်ႈ ဝႃႈၸိူင်ႉၼႆၶႃႈ။ သိုၵ်းၶၢင် KIA လႄႈတင်း ၸုမ်းၵႅတ်ႇၶႄၵူၼ်းမိူင်း PDF ႁၢမ်ႈၵူၼ်းဝၢၼ်ႈသၢႆးလႅင် ဝၢၼ်ႈၸၢင်ႈၵၢင်ႇ လႄႈတင်း ဝၢၼ်ႈမၢၵ်ႇမူင်ႈဝၢၼ် ၼႂ်းၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇဝႃႈ ၼႂ်းဝူင်ႈဝၢင်းၼႆႉ ၽႂ်တေဢမ်ႇလႆႈပၼ်သဵင်ၸၢၵ်ႈထႆၼႃးဢွၵ်ႇ ယွၼ်ႉပိူဝ်ႈဝႃႈ ၵူဝ်ဢမ်ႇလႆႈငိၼ်းသဵင်ႁိူဝ်းမိၼ်သိုၵ်းမၢၼ်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ၵူၼ်းမိူင်းမိတ်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ တၢင်းဝၢၼ်ႈသၢႆးလႅင်ၼႆႉ ၼမ်ႉသမ်ႉမႃးထူမ်ႈၶဝ်ႈ မၢင်ႁိူၼ်းဢမ်ႇတၼ်းလႆႈသိမ်းၶဝ်ႈ တေၶိုၼ်းသိုပ်ႇႁဵတ်းၼႃးမႂ်ႇမႂ်ႇထႅင်ႈၵေႃႈ သိုၵ်းၶၢင်လႄႈတင်း PDF သမ်ႉ ဢမ်ႇပၼ်သဵင်ၸၢၵ်ႈထႆၼႃးဢွၵ်ႇ ၵူၼ်းဝၢၼ်ႈတႄႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ ၵႃႈလႆႈၵိုတ်းဝႆႉ သင်ႇႁၢမ်ႈမႃးမီး 2-3 ဝၼ်းၸိူင်ႉၼႆယဝ်ႉ။ ၶဝ်ဝႃႈ ၼႂ်းဝူင်ႈဝၢင်းၼႆႉ ယႃႇပေႁႂ်ႈသဵင်ၸၢင်ႈဢွၵ်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ သဵင်ၸၢၵ်ႈၼၼ်ႉၶႃႈၼႃႇၼေႃႈ ဝူင်ႈဝၢင်းၼႆႉ ယႃႇပေႁႂ်ႈသဵင်ၸၢၵ်ႈဢွၵ်ႇ ဝႃႈၼႆၶႃႈဢေႃႈ။ တီႈဝၢၼ်ႈၸၢင်ႈၵၢင်ႇၶႃႈၼေႃႈ ၸၢင်ႈၵၢင်ႇသမ်ႉ မီးဝႆႉတပ်ႉသိုၵ်းမၢၼ်ႈယူႇဝႆႉလႄႈ မိူဝ်ႈလဵဝ် သိုၵ်းၶၢင် KIA တင်း PDF သမ်ႉ လွမ်ႉႁွပ်ႈတပ်ႉသိုၵ်းမၢၼ်ႈ တီႈဝၢၼ်ႈၸၢင်ႈၵၢင်ႇဝႆႉ။ ပေႃးႁိူဝ်းမိၼ်မၢၼ်ႈမႃးၸွႆႈၼႆ ၵူဝ်ဢမ်ႇလႆႈငိၼ်းသဵင်ႁိူဝ်းမိၼ်။ ယၢမ်းလဵဝ်ၼႆႉ ၾၢႆႇသိုၵ်းမၢၼ်ႈသမ်ႉ ထႅမ်ႁႅင်းသိုၵ်းမႃးဝႆႉတီႈဝၢၼ်ႈသၢႆးလႅင်ဝႆႉ ႁဵတ်းၼႆဢေႃႈ။ ၽွင်းၵူၼ်းဝၢၼ်ႈၵူၼ်းမိူင်း လူဝ်ႇႁဵတ်းၵၢၼ် လူဝ်ႇသွမ်ႈၼႃး သဵင်ၸၢၵ်ႈထႆၼႃးၵူၺ်းၵေႃႈ ယႃႇႁႂ်ႈဢွၵ်ႇၼႆ ႁဵတ်းႁႂ်ႈၵူၼ်းမိူင်းၶႃႈၼေႃႈ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ၼႆၶႃႈ။ ထႅင်ႈလွင်ႈၼိုင်ႈသမ်ႉၼႆ သိုၵ်းမၢၼ်ႈ ပလိၵ်ႈမၢၼ်ႈၵေႃႈ ပႂ်ႉၵူတ်ႇထတ်းၵူၼ်းမိူင်းပိုၼ်ႉတီႈၵႂႃႇမႃး ႁၢဝ်ႈႁၢဝ်ႈႁႅင်းႁႅင်း။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ တႃႇၵူၼ်းမိူင်းပိုၼ်ႉတီႈတႄႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈသင်ယဝ်ႉ။ တေႃႈၼင်ႇၵၢင်ဝၼ်းၵူၺ်းၵေႃႈ ဢမ်ႇပေႃးႁတ်းၵႂႃႇတၢင်းလႂ်ၵၼ် ဢမ်ႇႁူႉဝႃႈသဵင်ၵွင်ႈၼႆႉ တေတႅၵ်ႇတီႈလႂ်မိူဝ်ႈလႂ်ၼႆ ၵူၼ်းမိူင်းမိတ်ႈတႄႉၵေႃႈ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းမိူင်းမိတ်ႈၶႃႈၼေႃႈ ၵမ်းၼႆႉႁဝ်းၶႃႈမႃးတူၺ်း ငဝ်းလၢႆးတၢင်းပွတ်းတွၼ်ႈ ၸႄႈတွၼ်ႈတူၼ်ႈတီးၼႆၶႃႈဢေႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ၼႂ်းဝဵင်းမိူင်းပၢႆး ႁိူၼ်းယေးဝတ်ႉဝႃးၵွႆ ၵူၼ်းမိူင်းၵေႃႈလႆႈႁပ်ႉမၢတ်ႇၸဵပ်းၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2022 ၶေႃႇသီႇသိုၵ်းမၢၼ်ႈယိုတ်းမိူင်း ယိုဝ်းၵွင်ႈလူင်သႂ်ႇဝဵင်းမိူင်းပၢႆး ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈ လင်ႁိူၼ်းၾႆးမႆႈၶႃႈၼေႃႈ တူၵ်းသႂ်ႇႁူင်းထမ်း ထမ်ႇမယုင်ႇ လင်ၶႃးၵေႃႈပွင်ႇၵွႆၼႆၶႃႈဢေႃႈ။ ၵူၼ်းမိူင်းပၢႆး ၽူႈၸၢႆး ဢႃႇယု 30 ပၢႆ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈလႄႈ သိုၵ်း PDF ယိုဝ်းၵၼ် သိုၵ်းမၢၼ်ႈယိုဝ်းၵွင်ႈလူင် ၵွင်ႈဢွၼ်ႇၶႃႈၼေႃႈ သႂ်ႇတီႈၼႂ်းဝၢၼ်ႈ မၢၵ်ႇမူင်ႈလူင် တူၵ်းထိုင်တီႈၼႂ်းဝဵင်း ယဝ်ႉၼမ်ၶႃႈ ဝႃႈမႂ်ႇၶႃႈၼေႃႈ။ ၵူၼ်းမိူင်းပၢႆး ၽူႈၸၢႆး ဢႃႇယု 30 ပၢႆ ၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈလႄႈ သိုၵ်းၵႅတ်ႇၶႄၵူၼ်းမိူင်း PDF ယိုဝ်းၵၼ် သိုၵ်းမၢၼ်ႈၼႆႉ ယိုဝ်းၵွင်ႈလူင်ၵွင်ႈဢွၼ်ႇသႂ်ႇတီႈၼႂ်းဝၢၼ်ႈၶႃႈ မၢၵ်ႇလူင်ၶႃႈၼေႃႈ မၢၵ်ႇလူင်တူၵ်းထိုင်တီႈၼႂ်းဝဵင်း ႁဵတ်းၼႆၶႃႈဢေႃႈ။ တူၵ်းသႂ်ႇႁိူၼ်းၵူၼ်းဝၢၼ်ႈ ၾႆးမႆႈၵႂႃႇလင်ၼိုင်ႈၶႃႈ။ ၵူၼ်းမိူင်းၵေႃႉၼိုင်ႈ လႆႈႁပ်ႉမၢတ်ႇၸဵပ်း ဝႃႈၼႆ။ ပၢင်တိုၵ်းၼႆႉ သိုပ်ႇပဵၼ်ထိုင်ယၢမ်းၵၢင်ဝၼ်း မၢၵ်ႇလူင်သိုၵ်းမၢၼ်ႈ တူၵ်းသႂ်ႇလင်ၶႃးၵျွင်းထမ်ႇမယုင်ႇ လင်ၶႃးၼႆႉ လႆႈပွင်ႇၵႂႃႇၼႆၶႃႈ။ ၵူၼ်းမၢတ်ႇၸဵပ်းထႅင်ႈၵေႃႉၼိုင်ႈၼႆႉ ယူႇတီႈၸုမ်း MRT ၶႃႈၼေႃႈ ပိုၼ်ၽၢဝ်ႇဝႃႈ ၵူၼ်းမိူင်းၵူၼ်းဝၢၼ်ႈမိူင်းပၢႆး ပေႃးဝႃႈဢမ်ႇလမ်ႇလွင်ႈႁႅင်းၼႃႇဢႃးလႃးၼႆ ယႃႇပေဢွၵ်ႇႁိူၼ်းဢွၵ်ႇဝၢၼ်ႈလႃးလႃး ဝႃႈၼႆၶႃႈ။ သိုၵ်းမၢၼ်ႈလႄႈတင်း PDF မိူင်းပၢႆးၼႆႉ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ မႃးၶၢဝ်းတၢင်းႁိုင်ၼၢၼ်း။ ၵူၼ်းဝၢၼ်ႈၺႃးၽေးသိုၵ်း ဢၼ်ႁွတ်ႈထိုင်ၼႂ်းဝဵင်းမိူင်းပၢႆးဝႆႉၵေႃႈ မီးတင်းၼမ်ၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ သဵင်ၸႅင်ႈလႅင်းယူႇၼႆၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ သဵင်ၸႅင်ႈလႅင်းၶႃႈ ၼႅမ်ၸႅင်ႈလႅင်းၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇၼႆၶႃႈၼေႃႈ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း တေလႆႈႁပ်ႉထွမ်ႇၶၢဝ်ႇငၢဝ်းၼၼ်ႉၼႆၶႃႈ။ လုၵ်ႉတီႈဝဵင်းလူင်တူၼ်ႈတီးၶႃႈၼေႃႈ ၸႄႈတွၼ်ႈတူၼ်ႈတီးယဝ်ႉ ႁဝ်းၶႃႈတေမႃးတီႈဝဵင်းပၢင်လူင်ၼႆၶႃႈဢေႃႈ။ ၽူႈလၵ်ႉၶဝ်ႈႁိူၼ်းတီႈဝဵင်းပၢင်လူင် လႆႈၵႂႃႇၶူဝ်းမီးၵႃႈၶၼ်တင်းၼမ်တင်းလၢႆၶႃႈ။ ႁိူၼ်းယေးၵူၼ်းဝၢၼ်ႈတီႈဝဵင်းပၢင်လူင်လင်ၼိုင်ႈ ၺႃးၽူႈလၵ်ႉၶဝ်ႈသွၵ်ႈ လႆႈၵႂႃႇၶမ်း 3 ၵျၢပ်ႈလႄႈ ငိုၼ်း 600,000 ပျႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2022 ယၢမ်းဝၢႆးဝၼ်း မွၵ်ႈ 3 မူင်းၶႃႈ ႁိူၼ်းမႄႈထဝ်ႈဢွင်ႇ ဢႃႇယု 64 ပီ တီႈဝၢၼ်ႈၶူင်လူင် ဢိူင်ႇတၢၼ်ႇဢေႇ ဝဵင်းပၢင်လူင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ၺႃးၽူႈလၵ်ႉၶိုၼ်ႈၶႃႈၼေႃႈ လႆႈၵႂႃႇငိုၼ်း 600,000 ပျႃးလႄႈ ၶမ်း 13 ၵျၢပ်ႈ ဝႃႈၸိူင်ႉၼင်ႇၼႆ။ ဢူဝ်ႈ ၶမ်း 13 ၵျၢပ်ႈၼႆႉ ဢမ်ႇငၢႆႈငၢႆႈၶႃႈၼႃႇ။ မိူဝ်ႈလဵဝ် 1 ၵျၢပ်ႈလႆႈ 2 လၢၼ်ႉပၢႆဝႃႈ ပီႈၼွင်ႉႁဝ်း 200,000 ပၢႆ ၸိူင်ႉၼႆၼႃႇၼေႃႈ။ ၵေႃႉပဵၼ်လုၵ်ႈၸၢႆးမႄႈထဝ်ႈဢွင်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၽွင်းမႃးလၵ်ႉၼၼ်ႉ ၽႂ်ၵေႃႈဢမ်ႇယူႇႁိူၼ်းၶႃႈ၊ ၵေႃႉပဵၼ်မႄႈၵေႃႈႁဵတ်းၵၢၼ်တၢင်းၼွၵ်ႈ ဢမ်ႇယူႇႁိူၼ်းၶႃႈဢေႃႈ။ ယၢမ်းလဵဝ်ၼႆႉ ဢၼ်ၼႂ်းမုင်ႉႁေႃႁိူၼ်းၼႆႉ မူတ်းၼိူဝ်ႉမူတ်းတူဝ်ယဝ်ႉ ဢၼ်ႁဵတ်းမႃးၸိူဝ်းၼၼ်ႉၼႆၼေႃႈ။ ပေႃးဢမ်ႇမီးသင်ၵိၼ်ယဝ်ႉၶႃႈ၊ ၶႂ်ႈလႆႈၶိုၼ်းငိုၼ်းၶမ်း ဢၼ်တီႈၶဝ်ထုၵ်ႇလၵ်ႉ ဢၼ်တီႈၶဝ်လၵ်ႉၵႂႃႇၼၼ်ႉၵူၺ်းယဝ်ႉ ဝႃႈၼင်ႇၼႆၼႆၶႃႈ။ မႄႈထဝ်ႈဢွင်ႇၼႆႉ ယူႇၸွမ်းၵၼ်ဝႆႉတင်းလုၵ်ႈၸၢႆးမၼ်းၶႃႈ။ တေႃႇထိုင်ယၢမ်းလဵဝ် ပလိၵ်ႈဢမ်ႇတီႉလႆႈၵူၼ်းလၵ်ႉၼၼ်ႉလႄႈ မႄႈထဝ်ႈဢွင်ႇသွင်ၵေႃႉမႄႈလုၵ်ႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ႁႅင်း ဝႃႈၸိူင်ႉၼႆ။ ဝၢႆးသေသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃး ၶၢဝ်းတၢင်းပီပၢႆ ၼႂ်းၸႄႈ ၼႂ်းမိူင်းတႆးၶႃႈၼေႃႈ ၽူႈလၵ်ႉၵူၼ်းၸူၼ် ယိင်ႈၶႅၼ်းလိူင်ႇၼမ်မႃးလိူဝ်သေၵဝ်ႇထႅင်ႈ ပလိၵ်ႈမၢၼ်ႈသိုၵ်းမၢၼ်ႈ ဢမ်ႇတွၼ်ႉတီႉၺွပ်းလႆႈသေပွၵ်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈ ၵၢၼ်ဝၢၼ်ႈၵၢၼ်မိူင်းသုၵ်ႉ ပၢႆးမၢၵ်ႈမီးၵေႃႈတူၵ်း ၵၢၼ်ႁႃၵိၼ်လဵင်ႉတွင်ႉလႄႈ ၸိူဝ်းၼႆႉ မၼ်းယၢပ်ႇႁႅင်းၼႃႇ ၵူၼ်းလၵ်ႉၵူၼ်းၸူၼ်ၵေႃႈလိူင်ႇၼႆၶႃႈဢေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ ႁၼ်ၼႃႈဢမ်ႇႁၼ်ၸႂ် ယႃႇယုမ်ႇၽႂ်သေပွၵ်ႈၼႆၶႃႈၼေႃႈ။ ၵူၼ်းလၵ်ႉၵူၼ်းၸူၼ်ၵေႃႈလိူင်ႇၼမ် ၵူၼ်းလွၵ်ႇၵူၼ်းလႅၼ်ၸိူဝ်းၼႆႉၵေႃႈ လိူင်ႇၼမ် ႁဵတ်းၸိူင်ႉၼႆၶႃႈၼႆႉ ၵွပ်ႈၼၼ်လႄႈ ၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ။ မႆႈဢူၵ်းမႆႈၸႂ်ထိုင် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈဝဵင်းပၢင်လူင်ႁေၵေႃႈ ၵမ်းၼႆႉႁဝ်းတေမႃးထႅင်ႈဝဵင်းၼမ်ႉၸၢင် ငဝ်းလၢႆးတီႈၼမ်ႉၸၢင်ၶႃႈလူး သမ်ႉမီးပဵၼ်ၸိူင်ႉႁိုဝ်ၶႃႈလႃႇ မိူဝ်ႈလဵဝ်ၼႆႉၼႆၶႃႈ။ ပၢင်တေႃႇလွင်းၶႃႈၼႆႉ ပၢင်တေႃႇလွင်းတီႈဝဵင်းၼမ်ႉၸၢင် ၵူၼ်းမိူင်းလွင်းသုမ်းၼမ်ၼႆၶႃႈဝႃႈၼႃႇ။ ပၢင်တေႃႇလွင်းတီႈဝဵင်းၼမ်ႉၸၢင် မိူင်းတႆးပွတ်းၸၢၼ်းၶႃႈ တုမ်ႉယွၼ်ႈၵူၼ်းမိူင်း ၵူၼ်းၼုမ်ႇ ဢၵျၢင်ႉတၢင်းယၢမ်ႈလူႉၼမ် ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈဢုၼ်ႇၸႂ်ၼေႃႈ မွင်းႁႂ်ႈၸဵဝ်းပိၵ်ႉ ၶၼ်ၶၼ်ၽႂ်းၽႂ်းၼႆၶႃႈဢေႃႈ။ ယၢမ်းလဵဝ် ပၢင်တေႃႇလွင်းၼႆႉ ပိုတ်ႇဝႆႉၼႂ်းၼႃႈတီႈ ၸုမ်းပျီႇတူႉၸိတ်ႉ S3 တူဝ် ၵုမ်းၵမ်ၶႃႈ တီႈဝၢၼ်ႈပႃႇမႆႉ ဝဵင်းၼမ်ႉၸၢင် တၢင်းၽႄၵႂႃႇဝဵင်းမိူင်းၼၢႆး ပိုၼ်ႉမႃးမီးၶၢဝ်းတၢင်းမွၵ်ႈ 3 လိူၼ်ယဝ်ႉ ပႆႇဢိုတ်းၶႃႈၼေႃႈ ပႆႇဢိုတ်း ပႆႇၵိုတ်းလိုဝ်ႈလႄႈ တုမ်ႉယွၼ်ႈၵူၼ်းဝၢၼ်ႈၵူၼ်းမိူင်း ဢၵျၢင်ႉတၢင်းယၢမ်ႈလူႉ မၢင်ၵေႃႉလွင်းသုမ်း ထိုင်တီႈဢဝ်လူတ်ႉၵႃးႁိူၼ်းယေးၸိူဝ်းၼႆႉၵႂႃႇၵမ်ႉသေ သိုပ်ႇလွင်းထႅင်ႈဢႃႈၼေႃႈ သိုပ်ႇလွင်းထႅင်ႈၵေႃႈ သမ်ႉသုမ်းထႅင်ႈ ႁဵတ်းၸိူင်ႉၼင်ႇၼႆၶႃႈ။ ၵူၼ်းၼမ်ႉၸၢင်လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ယၢမ်းလဵဝ် ပၢင်တေႃႇပၢင်လွင်းတီႈၼမ်ႉၸၢင်ၼႆႉ မီးတီႈပွၵ်ႉပႃႇမႆႉၶွင် S3 တူဝ် ၵုမ်းၵမ်ဝႆႉၼၼ်ႉၵူၺ်း။ ၵူၼ်းၵႂႃႇတေႃႇလွင်းၼႆႉ ၵိုၼ်းၶွၼ်ႈတင်းဝၼ်းတင်းၶိုၼ်းၶႃႈယဝ်ႉ။ ၵူၼ်းလွင်းသုမ်းၼႆႉ ၶႂ်ႈဝႃႈမီးၵူႈဝၼ်းၶႃႈ။ တီႈၼႆႈၼႆႉၼႆႉ ၶဝ်ပိုတ်ႇမႃးမီးၶၢဝ်းတၢင်း 2 ထိုင် 3 လိူၼ်ပၢႆ ၸိူဝ်းၼႆႉယဝ်ႉ ဢမ်ႇပႆႇပိၵ်ႉ မွင်းၶႂ်ႈႁႂ်ႈၶဝ်ပိၵ်ႉၼႃႇယဝ်ႉၶႃႈ။ ဢၼ်ၶဝ်ပိုတ်ႇၼႆႉ တိူဝ်ႉၶိူၵ်ႈပၢႆးမၢၵ်ႈမီးၵူၼ်းမိူင်းတႄႉၶႃႈဢေႃႈ။ မၢင်ၵေႃႉၼႆႉ ဢဝ်ၵႃးၵႂႃႇၵမ်ႉၵႂႃႇတေႃႇႁႂ်ႈၼႃႇၼေႃႈ သုမ်းပဵၼ်လမ်းပဵၼ်လမ်း ႁဵတ်းၸိူင်ႉၼႆဢေႃႈ။ မီးတင်းၼမ်တင်းလၢႆယဝ်ႉၶႃႈ ဝႃႈၼႆ။ ပၢင်တေႃႇလွင်းၼႂ်းၼႃႈတီႈပျီႇတူႉၸိတ်ႉ ၼႃးယႆးလႄႈ ပၢင်ႇလႅင်းသႂ်တႄႉၵေႃႈ ပိၵ်ႉဢိုတ်းၵႂႃႇယဝ်ႉၼႆၶႃႈ။ ၵိုတ်းဝႆႉၼႂ်းၼႃႈတီႈပျီႇတူႉၸိတ်ႉ S3 တူဝ် ၵုမ်းၵမ်ၵူၺ်း။ တီႈၼႂ်းပၢင်တေႃႇလွင်းၼၼ်ႉ မီးၽၢႆႉၶႃႈၼေႃႈ မီးပၢင်ၽၢႆႉ မၢၵ်ႇတူၵ်းၶိုၼ်ႈလႆ မၢၵ်ႇၵိင်ႈလွႆလႄႈ လေးၵွင်ႇၵျိၼ်ႇ ၸိူဝ်းၼႆႉၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ ပၢင်တေႃႇလွင်းၵဵမ်းပႃႇၸိူဝ်းၼႆႉၵေႃႈ လိူင်ႇၼမ် ပလိၵ်ႈမၢၼ်ႈသိုၵ်းမၢၼ်ႈ ဢမ်ႇဢဝ်လွင်ႈတီႉၺွပ်းသင် ယွၼ်ႉလႆႈၵိၼ်ငိုၼ်းၸွမ်းၼႆ ၵူၼ်းၼမ်ႉၸၢင်လၢတ်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၵၢၼ်တေႃႇလွင်းၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈႁၼ်ၽႂ် တီႈဢၼ်ၵႂႃႇလဵၼ်ႈပၢင်တေႃႇပၢင်လွင်းသေၵေႃႈ ဢမ်ႇသုမ်း ႁႅဝ်လႆႈ လႆႈငိုၼ်းလႆႈတွင်း လႆႈၼမ်ႉမႅတ်ႉၼမ်ႉတွၼ်းသေ မၢၵ်ႈမီးယွၼ်ႉပၢင်တေႃႇလွင်းၼႆႉ ၸွင်ႇယၢမ်ႈႁၼ်ၶႃႈၼေႃႈ ၼႆၶႃႈၼေႃႈ။ ၽႂ်လႆႈယၢမ်ႈႁၼ် မီးတူဝ်ထူပ်းဝႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်းမႅၼ်ႉႁဝ်းၼႆႉ ၼႆၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လုၵ်ႉတီႈဝဵင်းၼမ်ႉၸၢင်ႁႅဝ်လႄႈ ၵမ်းၼႆႉႁဝ်းၶႃႈမႃးတီႈဝဵင်းမိူင်းသူႈၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၼႆဢေႃႈ ပီႈၼွင်ႉၵူၼ်းမိူင်းသူႈႁဝ်းၶႃႈၼႆၵေႃႈ တေပဵၼ်ဢၼ်တေလႆႈဝႃႈၸိူင်ႉႁိုဝ် မႆႈဢူၵ်းမႆႈၸႂ်ၵၼ်ဝႆႉယူႇႁဵတ်းၼႆၶႃႈၼႆ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းမူင်းၸူးပၢင်သဝ်း SSPP ၼႆၶႃႈၼႆ။ သိုၵ်းမၢၼ်ႈၶႃႈ ထႅမ်ႁႅင်းသိုၵ်းၶိုၼ်ႈတၢင်းမိူင်းသူႈ ဢမ်ႇထၢတ်ႇဢမ်ႇဝၢႆး ၾၢႆႇၼိုင်ႈၵေႃႈ ဢဝ်ႁိူဝ်းမိၼ်ၼႆႉမႃးပၼ်ႇလဵပ်ႈတူၺ်းထႅင်ႈ လၢႆလၢႆၵမ်းၼႆၶႃႈဢေႃႈ။ ၼႆႉၵေႃႈ ၵူၼ်းမိူင်းသူႈလၢတ်ႈၼႆၶႃႈ။ တႄႇဢဝ်ၵၢင်လိူၼ်ၸူႇလၢႆႇ လိူၼ်ထူၼ်ႈထီႉ 7 မႃးၼႆႉၶႃႈ ၶွင်ႇသီႇသိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်း ထႅမ်ႁႅင်းသိုၵ်း မူင်းၸူးတၢင်းလွႆၼၢႆးမၢၼ်ႈဝဵင်း ၼႂ်းၸႄႈဝဵင်းမိူင်းသူႈ ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်းၼႆဢေႃႈ။ ၵူၼ်းမိူင်းသူႈလၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း မူင်းၸူးမိူင်းသူႈ ပဵၼ်ၽွင်းၵၢင်ၶမ်ႈၵၢင်ၶိုၼ်းဝႃႈၼႆၼႃႇ 11 မူင်းထိုင်တဵင်ႈၶိုၼ်းၸိူဝ်းၼႆႉၼႆဢေႃႈ။ ပူၼ်ႉမႃး 2-3 ဝၼ်းၼႆႉၼႆ သိုၵ်းမၢၼ်ႈၶိုၼ်ႈၵႂႃႇဢဝ်တီႈယူႇၾၢႆႇၼႆႉ လွႆၼၢႆးၼႆႉ တင်းၼမ်တင်းလၢႆၶႃႈ။ ငဝ်းလၢႆးတႄႉ လႅပ်ႈသဵင်ၵွင်ႈတေတႅၵ်ႇယူႇၼႆၶႃႈ။ ၶဝ်ၶဵင်ႈၶႅင်ၵၼ်ႁႅင်းဝႆႉၶႃႈဢေႃႈ။ ပၢင်တိုၵ်းတႄႉ ၽႂ်ၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ် ယွၼ်ႉပဵၼ်ၶၢဝ်းၵူၼ်းမိူင်း လူဝ်ႇလူင်းၼႃးၽုၵ်ႇသွမ်ႈႁႃၵိၼ် ဝႃႈၸိူင်ႉၼႆၶႃႈ။ ယၢမ်းလဵဝ်ၼႆႉ တၢင်းၶဝ်ႈဢွၵ်ႇဝဵင်းမိူင်းသူႈၸိူဝ်းၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈၶဝ် ပႂ်ႉၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁၢဝ်ႈႁႅင်းႁႅင်းၼႆဢေႃႈ။ ၵူၼ်းမိူင်းသူႈ သိုပ်ႇလၢတ်ႈၼႄထႅင်ႈဝႃႈ တၢင်းၶဝ်ႈဢွၵ်ႇဝဵင်း တီႈၵဵတ်ႉမိူင်းဢွတ်ႇ လႄႈတင်းၼမ်ႉၵတ်းၼႆႉၼႆ ၶဝ်ၸႅတ်ႈထၢမ်ႁႅင်းၼႃႇၼႆၶႃႈ။ လုၵ်ႉတီႈလႂ်မႃးၼႆၼေႃႈ ဢၼ်ၶဝ်ၸႅတ်ႈထၢမ်ၼႆႉ လုၵ်ႉတီႈလႂ်မႃး တေၵႂႃႇတီႈလႂ် တေၵႂႃႇႁဵတ်းသင်လႄႈၸိူဝ်းၼႆႉ ပေႃးယဝ်ႉၵေႃႈ ၸွမ်းႁူင်းႁဵၼ်းၸိူဝ်းၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ပႂ်ႉဝႆႉထႅင်ႈတင်းၼမ်တင်းလၢႆ ၶၢဝ်းတၢင်း 2 ထိုင် 3 ဝၼ်း ဢမ်ႇၼၼ် 3 ထိုင် 4 ဝၼ်း ၼိုင်ႈပွၵ်ႈ သိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ်မႃးပၼ်ႇလဵပ်ႈ ၸွမ်းႁိမ်းၶႅပ်ႇဝဵင်းလႄႈ ၸွမ်းႁိမ်းႁွမ်းလွႆၼၢႆး မၢၼ်ႈဝဵင်းၸိူဝ်းၼႆႉၼႆ ၵူၼ်းမိူင်းသူႈလၢတ်ႈၼႄၼႆၶႃႈဢေႃႈ။ ယၢမ်းလဵဝ် ပေႃးဝႃႈ ၵၢင်ၶမ်ႈၵၢင်ၶိုၼ်း 7 ထိုင် 8 မူင်းၼႆႉ ၵူၼ်းၼႂ်းဝဵင်းမိူင်းသူႈ ဢမ်ႇႁတ်းဢွၵ်ႇႁိူၼ်းယေးယဝ်ႉၶႃႈ။ ဢမ်ႇၵိုၼ်းၶွၼ်ႈ မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈယဝ်ႉၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2022 ၼၼ်ႉ ၸွမ်သိုၵ်းယႃႇပီႇယႃႉၶႃႈၼေႃႈ ၾၢႆႇငမ်းယဵၼ်သိုၵ်းမၢၼ်ႈ ဢွၼ်ႁူဝ်တူဝ်တႅၼ်းၾၢႆႇသိုၵ်းမၢၼ်ႈ မႃးႁူပ်ႉတူဝ်တႅၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP/SSA တီႈငဝ်ႈငုၼ်းၵုမ်းၵမ်ယၢၼ်ႇသိုၵ်းမၢႆ 2 တီႈဝဵင်းမိူင်းၼွင် ၸႄႈဝဵင်းၵေးသီး ၾၢႆႇသိုၵ်းမၢၼ်ႈ ၸႂ်ႉ SSPP ထွႆၼႂ်းၶၢဝ်းတၢင်း 7 ဝၼ်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၵူၼ်းၼုမ်ႇမိူင်းသူႈ ထတ်းသၢင်ဝႃႈ ဢမ်ႇၶႂ်ႈႁႂ်ႈထွႆထွၼ်သိုၵ်း ဢမ်ႇၶႂ်ႈႁႂ်ႈထွႆထွၼ်ၼၼ်ႉၶႃႈၼေႃႈ သိုၵ်းမၢၼ်ႈပေႉၵိၼ်ၵူၼ်းမိူင်းမႃးၼႆႉ မီးပီယၢဝ်းၶၢဝ်းႁိုင်ယဝ်ႉ။ တီႈလႂ်လီ တီႈလႂ်ၶႅမ်ႉ ၶဝ်ႁိမ်ဢဝ်ပူၼ်ႉပႅၼ်ၶဝ်ႈမႃး ၼႂ်းမိူင်းတႆးသေဢမ်ႇၵႃးၶႃႈၼေႃႈ ပေႉၵိၼ်ၵူၼ်းမိူင်းမႃး ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈၸႂ်ႉ SSPP ထွႆသၢမ်တပ်ႉၼႆႉၶႃႈၼေႃႈ ပဵၼ်တီႈတပ်ႉလွႆၼၢႆးၼိုင်ႈတီႈလႄႈ တပ်ႉမၢၼ်ႈဝဵင်းသွင်တီႈ။ ဢၼ်ၸႂ်ႉထွႆၼၼ်ႉသမ်ႉ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2022 ၼၼ်ႉပွၵ်ႈၼိုင်ႈ၊ ဝၼ်းထီႉ 30 လိူၼ်ထူၼ်ႈ 6 ပီ 2022 ၼၼ်ႉပွၵ်ႈၼိုင်ႈလႄႈ ဝၼ်းထီႉ 7 လိူၼ်ထူၼ်ႈ 7 ပီ 2022 ပွၵ်ႈၼိုင်ႈ။ ပေႃးယဝ်ႉၵေႃႈ ႁၢင်လိူၼ်ၸူႇလၢႆႇၼႆႉ ထႅင်ႈၵမ်းၼိုင်ႈ တင်းသဵင်ႈတင်းမူတ်း တေမီးယူႇသီႇပွၵ်ႈပႃးပွၵ်ႈၼႆယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉ ဝႃႈၸိူင်ႉၼင်ႇၼႆၶႃႈ။ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းသူးပၼ်ႁႂ်ႈၵူႈၵေႃႉ ယူႇလီလွတ်ႈၽေးၵၼ်သေၵမ်းၼႆၶႃႈဢေႃႈ။